ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်းၼႆၶႃႈၼေႃႈ SKL ဝီႇတီႇဢူဝ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈႁဝ်းၵေႃႈတေမီး ၾူၼ်းသမ်ႇသုင်းၼႆၶႃႈၼေႃႈ ၵႄႇလၵ်ႉသီႇ A5 ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းတေၶဝ်ႈမႃးၼႂ်း မူတ်ႉ ရီႇၶဝ်ႇရီႇ ၼႆၶႃႈၼေႃႈ ရီႇၶဝ်ႇရီႇမူတ်ႉၼႆၶႃႈၼေႃႈ ပဵၼ် TWRP ၼႆၶႃႈ TWRP ၼႆ ပဵၼ် တၢင်းယၢဝ်းမၼ်းၼႆႉၵေႃႈ တေဝႃႈ Team Win Recovery Project ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းပေႃးဝႃႈၶႃႈႁဝ်းပိၵ်ႉၶိူင်ႈသေ ပိုတ်ႇၶိူင်ႈမႃးမႂ်ႇၼႆၵေႃႈ မၼ်းတိုၵ်ႉပဵၼ်ၼႆၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈတေလၢင်ႉၶိူင်ႈ ဢမ်ႇၼၼ်ၵေႃႈ ရီႇသႅတ်ႉၶိူင်ႈၼႆၶႃႈၼေႃႈ မၼ်းၵေႃႈတေၶိုၼ်ႈမႃး ယဝ်ႉၵေႃႈ ႁဝ်းၶႃႈၵေႃႈ မိူၼ်ၸိူင်ႉတီႈၼႆႈဝႃႈ တေမီးဝႃႈ ရီႇပုတ်ႉ ၼႆၶႃႈၼေႃႈ။ ရီႇပုတ်ႉ တီႈၼႆႈၼႆၶႃႈၼႃႇ ရီႇပုတ်ႉ သိတ်ႉသတႅမ်ႇ တီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈ မၼ်းၵေႃႈတေလပ်းၶိူင်ႈမၼ်းၵႂႃႇၼႆၶႃႈၼေႃႈ။ ပေႃးပဵၼ်မၢင်ပွၵ်ႈၼႆ မၢင်တူဝ်ၼႆႉ မၼ်းတေလပ်းၶိူင်ႈၵႂႃႇသေယဝ်ႉ လႄႈၵေႃႈ ပိုတ်ႇၶိုၼ်ႈမႃး ပိုတ်ႇၶိုၼ်ႈမႃးၵေႃႈ ပဵၼ်ၼႃႈၾူၼ်းမိုဝ်းထိုဝ်ယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉ ဢမ်ႇပဵၼ်ၸိူင်ႉၼၼ်ၼႆၶႃႈၼေႃႈ။ မၼ်းပုတ်ႉၶိူင်ႈၵႂႃႇယဝ်ႉၵေႃႈ ၶိုၼ်းမႃးတီႈၵဝ်ႇၼႆၶႃႈၼေႃႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၵႂႃႇတီႈၼႆႈၶႃႈၼႃႇ တီႈ ရီႇပုတ်ႉ ၼႆႉၶႃႈၼႃႇ မၼ်းၵေႃႈတေမီးဝႃႈ ႁႂ်ႈ ၽႃႇဝႃႇဢွပ်ႉ ၼႆၶႃႈၼေႃႈ။ ဢၼ်ၼႆႉ ပိၵ်ႉၶိူင်ႈၼႆၶႃႈၼႃႇ။ ယဝ်ႉၵေႃႈ တၢင်းၼႆႉတေပဵၼ် ရီႇပုတ်ႉ သိတ်ႉသတႅမ်ႇ ၼႆၶႃႈၼေႃႈ။ ဢၼ်ၼႆႉ ၸၢမ်းတူၺ်းၶႃႈႁဝ်း ၸၢမ်းတူၺ်းၵူႈဢၼ်ဢေႃႈၼႆၶႃႈၼေႃႈ။ ဢမ်ႇလႆႈသေဢၼ်ၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးမိူၼ်ၼႆမိူၼ်ၵဝ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လႄႈ ၶႃႈႁဝ်းၵေႃႈတေမႃး ၾႅတ်ႉပရူဝ်ႇၵရႅမ်ႇမႂ်ႇၼႆၶႃႈၼေႃႈ။ တေမႃးသႂ်ႇပရူဝ်ႇၵရႅမ်ႇ ရွမ်းမၼ်းၶဝ်ႈၵႂႃႇၼႆၶႃႈၼေႃႈ ၾၢမ်းဝႄးၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးပိၵ်ႉၶိူင်ႈတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ် တွၼ်ႈတႃႇ ဢူၺ်းၵေႃႉၶဝ် ၸိူဝ်းဢၼ် မီးဝႃႇသၼႃႇ ၶႂ်ႈႁဵတ်း ၶႂ်ႈၸၢမ်းတူၺ်းၼႆၶႃႈၼေႃႈ ၾူၼ်းၼႆၶႃႈၼေႃႈ ၶႂ်ႈ ၵမ်ႈၽွင်ႈၵေႃႈ တိုၵ်ႉလဵပ်ႈႁဵၼ်းၼႆၶႃႈၼေႃႈ တိုၵ်ႉၽိုၵ်းၸၢမ်းတူၺ်းၼၼ်ႉၼႆၵေႃႈ ၸၢမ်းတူၺ်းလႆႈၼႆၶႃႈၼေႃႈ။ ပေႃးၽႂ်ဢမ်ႇသူၼ်ၸႂ်ၸိူင်ႉၼႆၼႆၵေႃႈ လွင်ႈၾူၼ်း လွင်ႈ မေးၸိူင်ႉၼႆ ဢမ်ႇပေႃးပႃးဝႃႇသၼႃႇၼႆၵေႃႈ ၶၢမ်ႈၵႂႃႇလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၾႅတ်ႉပရူဝ်ႇၵရႅမ်ႇမၼ်း ႁႂ်ႈပီႈၼွင်ႉၶဝ်တူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပေႃးႁဝ်းၶႃႈ မၢင်မဵဝ်းဢိတ်းဢီႈၼႆ ႁဝ်းၶႃႈၵေႃႈ ၵႂႃႇလူတ်ႇပရူဝ်ႇၵရႅမ်ႇမၼ်းသေ မႃးႁဵတ်းႁင်းၵူၺ်းၼႆၵေႃႈ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈ ဢမ်ႇလႆႈၵဵင်ႇငိုၼ်းၼမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႂႃႇၸူးတီႈလၢၼ်ႉပိူၼ်ႈၼႆၵေႃႈ တေၵဵင်ႇငိုၼ်းၼမ်ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တွၼ်ႈတႃႇႁဝ်းၶႃႈတေၾႅတ်ႉပရူဝ်ႇၵရႅမ်ႇဢၼ်ၼႆႉၼႆႉ မၼ်းၵေႃႈတေလႆႈမီးၾၢႆႇပရူဝ်ႇၵရႅမ်ႇၼႆၶႃႈၼေႃႈ၊ တေလႆႈမီးၵႂႃႇလူတ်ႇမႃးၼႆၶႃႈၼေႃႈ ၼႂ်းၵူးၵိူဝ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇတီႈ သမ်ႇသုင်း ၼႅတ်ႉလုမ်ႇၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ပဵၼ်ဝႅပ်ႉသၢႆႉသမ်ႇသုင်းၵေႃႈလႆႈၼႆၶႃႈၼေႃႈ၊ ၵႂႃႇလူတ်ႇ ၾၢမ်းဝႄးၶွင်မၼ်းမႃးၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းၵေႃႈတေဢဝ် လိင်ႉတီႈပိူၼ်ႈ လူတ်ႇလွမ်ႉၶွင် ၾူၼ်းသမ်ႇသုင်း ဝႃႈၸိူင်ႉၼႆ ဢဝ်ဝႆႉပၼ်တႂ်ႈၶလိပ်ႉဝီႇတီႇဢူဝ်ႇၶွင်ၶႃႈႁဝ်းၼႆႉၼႆၶႃႈၼေႃႈ၊ ၼႂ်းၶေႃႈမုၼ်း တၢင်းတႂ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇလူတ်ႇမႃးယဝ်ႉလႄႈၼႆၶႃႈၼေႃႈ၊ ၶႃႈႁဝ်းဢမ်ႇလူတ်ႇၼႄပီႈၼွင်ႉၶဝ်ၼႆၶႃႈၼေႃႈ၊ တေဢဝ်လိင်ႉမၼ်းဝႆႉပၼ်တႂ်ႈဝီႇတီႇဢူဝ်ႇၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇလူတ်ႇမႃးၼႆႉ တေပဵၼ် ဢၼ်ၼႆႉၶႃႈၼေႃႈ၊ တေမီးဝႃႈ A5 ၼႆၶႃႈၼႃႇ။ A500 ၼႆၶႃႈၼႃႇ။ ယဝ်ႉၵေႃႈ တေမီးၾၢႆႇ ဢေႃႇတဵၼ်ႇ ၼႆၶႃႈၼေႃႈ၊ ဢေႃႇတဵၼ်ႇ 3 ၼႆၶႃႈ။ ဢၼ်ၼႆႉၵေႃႈ တေပဵၼ် ဢေႃႇတဵၼ်ႇ ဢၼ်မႂ်ႇယူႇၼႆၶႃႈၼေႃႈ၊ ပဵၼ်ဝႃးသျၼ်ႇဢၼ်မႂ်ႇၼႆၶႃႈၼေႃႈ။ ယဝ်ႉၵေႃႈ တေမီး ၾၢမ်းဝႄးၶွင်မၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၾၢႆႇ ဢေႃႇတဵၼ်ႇ ၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတႅၵ်ႇၾၢႆႇမၼ်းၼႆၶႃႈၼေႃႈ။ မိူဝ်ႈတႅၵ်ႇၾၢႆႇမၼ်းမႃးၼႆ မၼ်းၵေႃႈတေပဵၼ်ၾၢႆႇၸိူင်ႉၼႆၶိုၼ်ႈမႃးၼႆၶႃႈၼႃႇ။ ၵူၺ်းၵႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတႅၵ်ႇၾၢႆႇမၼ်းၵွၼ်ႇၼႆၶႃႈၼေႃႈ။ မၼ်းမႃးတေပဵၼ် မႃးပဵၼ် ၸိပ်ႉၾၢႆႇၼႆၶႃႈၼႃႇ။ ၸမ်ဢိတ်းၼိုင်ႈၼႃႇ။ ဢၼ်ၼႆႉ မၼ်းတေမႃးပဵၼ်ၾၢႆႇၸိပ်ႉၸိူင်ႉၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၾၢႆႇၸိပ်ႉၸိူင်ႉၼႆၼႆ ႁဝ်းၶႃႈတေလႆႈတႅၵ်ႇၾၢႆႇမၼ်းၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈတေတႅၵ်ႇၾၢႆႇမၼ်းဢွၵ်ႇမႃးၼႆၶႃႈၼေႃႈ၊ ဝႆႉတီႈ တႅတ်ႉသထွပ်ႉ ၼႆ မိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ဢူဝ်ႇၶေႇ ၼႆၶႃႈၼေႃႈ။ ႁဝ်းၶႃႈ တႃႇတေတႅၵ်ႇၾၢႆႇမၼ်းၼၼ်ႉ ႁဝ်းၶႃႈၵေႃႈ တဵၵ်းသွင်ၵမ်းၼႆၶႃႈၼေႃႈ။ တွၵ်ႉတွၵ်ႉၼႆ သွင်ၵမ်း တီႈၾၢႆႇ ၸိပ်ႉၾၢႆႇၼၼ်ႉၶႃႈၼႃႇ၊ မၼ်းၵေႃႈတေၶိုၼ်ႈမႃးၸိူင်ႉၼႆ ႁဝ်းၵေႃႈဝႃႈတေ ဢႅၵ်ႉထရႅၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တႅၵ်ႇၾၢႆႇၸိပ်ႉၼၼ်ႉ ႁႂ်ႈမၼ်းပဵၼ်ၾၢႆႇ ယူဝ်းယူဝ်း ၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းတိုၵ်ႉ တႅၵ်ႇၾၢႆႇမၼ်းယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးမီးတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေပဵၼ်ၾၢႆႇတီႈဢၼ်ၶႃႈႁဝ်းတႅၵ်ႇဢွၵ်ႇမႃးၼႆၶႃႈၼေႃႈ။ ပႂ်ႉႁႂ်ႈမၼ်းယဝ်ႉၵွၼ်ႇၼႆၶႃႈၼႃႈ တေၵႂႃႇယူႇ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ တႅၵ်ႇၾၢႆႇၸိပ်ႉၼႆႉဢွၵ်ႇမႃး တေပဵၼ်ၾၢႆႇဢၼ်တေၽွမ်ႉၸႂ်ႉငၢၼ်း ၸႂ်ႉၵၢၼ်ၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈတေမီးၸိူင်ႉၼႆ။ ပေႃးႁဝ်းၶႃႈတႅၵ်ႇၾၢႆႇမၼ်းဢွၵ်ႇမႃး ယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈ ပိုတ်ႇဢေႃႇတဵၼ်ႇၼႆၶႃႈၼႃႈ၊ ပိုတ်ႇၾၢႆႇဢေႃႇတဵၼ်ႇၼႆတီႈၼႆႈၶႃႈ။ ယဝ်ႉၵေႃႈ ဢၼ်ၼႆႉၼႆၶႃႈၼေႃႈ။ ၶႃႈ ဢၼ်ၼႆႉၶႃႈ မၼ်းၵေႃႈတေတႅၵ်ႇၾၢႆႇမႃးၸိူင်ႉၼႆ ႁဝ်းၶႃႈၵေႃႈမႃးပိုတ်ႇဢၼ်ၼႆႉၼႆၶႃႈၼႃႈ၊ တဵၵ်းသွင်ၵမ်းပိုတ်ႇၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးပဵၼ်ၾၢႆႇၼႃႈတႃၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၼႃႈတႃၾၢႆႇဢေႃႇတဵၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းၵေႃႈတေၶိုၼ်ႈမႃး ယဝ်ႉၵေႃႈ မၼ်းတေမီးတီႈၼႆႈၼႆၶႃႈၼေႃႈ၊ တေမီး BL ယဝ်ႉၵေႃႈ AB ၼႆၶႃႈၼေႃႈ၊ CB ၼႆၶႃႈၼႃႈ။ ဢၼ်ၼႆႉ ႁဝ်းၶႃႈၵေႃႈ မႃးဢဝ်ထႅဝ်တီႈဝႃႈ AB ၼႆၶႃႈၼေႃႈ။ တၢင်ႇဢၼ်တႄႉ ဢမ်ႇလူဝ်ႇၵႂႃႇယုင်ႈၵေႃႈလႆႈၼႆၶႃႈၼႃႈ၊ AB ယဝ်ႉၵေႃႈ ၵႂႃႇႁႃၾၢႆႇတီႈ တႅတ်ႉသထွပ်ႉ ၼႆၶႃႈၼေႃႈ၊ တႅတ်ႉသထွပ်ႉ တီႈၼႆႈၼႆၶႃႈၼႃႈ။ ယဝ်ႉၵေႃႈ တေမီး ၵေႃႈတူၺ်းတီႈဢၼ်ႁဝ်းၶႃႈတႅၵ်ႇၾၢႆႇဢွၵ်ႇမႃးဝႆႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈႁဝ်းတႅၵ်ႇမႃးဝႆႉတီႈ တႅတ်ႉသထွပ်ႉ တီႈပဵၼ်ဢၼ်သီၶၢဝ်ၼႆၶႃႈၼႃႈ။ ပေႃးဝႃႈပဵၼ်ၸိပ်ႉၾၢႆႇၼႆ မၼ်းတေဢမ်ႇပၼ်မႃးႁႂ်ႈႁဝ်းၶႃႈလိူၵ်ႈတီႈၼႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈတေလႆႈတႅၵ်ႇၾၢႆႇမၼ်းမႃးပဵၼ်ၾၢႆႇၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ တဵၵ်း ဢူဝ်ႇပႅၼ်ႇ တီႈၼႆႈၶႃႈ။ ၵေႃႈပႂ်ႉၵမ်းၼိုင်ႈၼႆၶႃႈၼေႃႈ။ တီႈတၢင်းတႂ်ႈၼႆႉၼႆၶႃႈၼႃႈ၊ တီႈၼႆႈၼႆႉ please wait ၼႆၶႃႈၼေႃႈ။ မၼ်းတိုၵ်ႉဢဝ်ၾၢႆႇတီႈဢၼ်ႁဝ်းၶႃႈသႂ်ႇၼၼ်ႉ တိုၵ်ႉၶဝ်ႈမႃးယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈဢဝ်ၾၢႆႇဢၼ်ၼၼ်ႉ ၶဝ်ႈမႃးယဝ်ႉၼႆၶႃႈၼေႃႈ၊ ပႂ်ႉၵွၼ်ႇၼႆၶႃႈၼေႃႈ။ ၵမ်းၾၢႆႇမၼ်းၵေႃႈ တေၶဝ်ႈမႃးတီႈၼႆႈၼႆၶႃႈၼႃႈ၊ တီႈ AB ၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ၊ ပႂ်ႉၵမ်းၼိုင်ႈၼႆၶႃႈ။ ၼႂ်းမိူဝ်ႈႁဝ်းၶႃႈတိုၵ်ႉပႂ်ႉယူႇၼၼ်ႉၼႆၶႃႈၼေႃႈ၊ ဢၼ်ၼႆႉၵေႃႈ ႁဝ်းၶႃႈတေလႆႈမႃးၶဝ်ႈၵႂႃႇတီႈ တၢဝ်းလူတ်ႇမူတ်ႉၼႆၶႃႈၼေႃႈ။ တၢဝ်းလူတ်ႇမူတ်ႉၼႆႉ ၶဝ်ႈၸိူင်ႉႁိုဝ်ၼႆၶႃႈၼႃႈ၊ တွၼ်ႈတႃႇတေတေႃႇၶွမ်းသေ ႁဵတ်းၼႆၼႆၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၶႃႈ ယၢမ်းၼႆႉ ၾၢႆႇတီႈဢၼ်ႁဝ်းၶႃႈသႂ်ႇၶဝ်ႈမႃးၼၼ်ႉ မၼ်းၵေႃႈတေမႃးယူႇတီႈ AB ၼႆႉၼႆၶႃႈၼေႃႈ၊ ယဝ်ႉတူဝ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ႁဝ်းၶႃႈၵေႃႈ မႃးတီႈၾူၼ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းပႃႇဝႃႇၼႆၶႃႈၼႃႈ။ ယဝ်ႉၵေႃႈ လူင်းသဵင်ၼႆၶႃႈၼေႃႈ၊ ဝေႃႇလုမ်းတၢဝ်းၼႆၶႃႈၼေႃႈ။ ပေႃးပဵၼ်တဵၵ်းတၢင်းၼိူဝ်ၼႆႉ ဢမ်ႇလႆႈၶႃႈၼႃႈ။ တဵၵ်းပႃႇဝႃႇ ယဝ်ႉၵေႃႈ ဝေႃႇလုမ်းတၢဝ်းၼႆၶႃႈ၊ ဢၼ်လူတ်းသဵင်ၼႆၶႃႈ။ ယဝ်ႉၵေႃႈ တီႈႁူမ်းပူတ်ႉတူၼ်ႇၼႆၶႃႈၼႃႈ၊ တီႈၼႆႈၶႃႈၼႃႈ။ တဵၵ်းသၢမ်ၵမ်းၽွမ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတဵၵ်းၽွမ်ႉၵၼ် ၼိုင်ႈ သွင် သၢမ် ၼႆၶႃႈၼေႃႈ။ ႁဝ်းၶႃႈတဵၵ်းၸေႈဝႆႉၸိူင်ႉၼႆၶႃႈၼႃႈ။ ဢေႃႈၶႃႈ တဵၵ်းၸေႈဝႆႉၸိူင်ႉၼႆပုပ်ႉၼႆ မၼ်းၵေႃႈတေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ မၼ်းပဵၼ်တူဝ်လိၵ်ႈၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃး ယဝ်ႉၵေႃႈတေမီးဝႃႈ volume up ၼႆၶႃႈၼေႃႈ to continue ၼႆၶႃႈ။ ပေႃးဝႃႈ volume down ၼႆ မၼ်းတေ ပေႃးတဵၵ်း volume down ၼႆၶႃႈၼေႃႈ လူတ်းသဵင်ၼႆ မၼ်းတေ ရီႇသတၢတ်ႉ ၶိူင်ႈၼႆၶႃႈၼေႃႈ။ ပေႃးဝႃႈၶႂ်ႈၵႂႃႇႁဵတ်းတေႃႇၼႆၵေႃႈ ႁဝ်းၶႃႈႁႂ်ႈတဵၵ်းပၼ် ၶိုၼ်ႈသဵင်ၼႆၶႃႈၼေႃႈ volume up ၼႆၶႃႈ။ ဢၼ်ၼႆႉၶႃႈၼႃႈ ဢၼ်ၼႆႉၶႃႈၼႃႈ တဵၵ်းပၼ်ၶိုၼ်ႈသဵင်ၼႆၶႃႈၼေႃႈ volume up continue ၼႆ သိုပ်ႇတေႃႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈတဵၵ်းပၼ်တၢင်းၼိူဝ်ၼႆၶႃႈ ပုပ်ႉ ဢၼ်ၼႆႉၶႃႈ မၼ်းၵေႃႈတိုၵ်ႉၶဝ်ႈၼႂ်းမူတ်ႉတၢဝ်းလူတ်ႇၼႆၶႃႈ တၢဝ်းလူတ်ႇၼႆၶႃႈၼေႃႈ တၢဝ်းလူတ်ႇမူတ်ႉၼႆၶႃႈ တိုၵ်ႉၶဝ်ႈၼႂ်းမူတ်ႉဢၼ်ၼႆႉဝႆႉၼႆၶႃႈ။ ပေႃးဝႃႈၶဝ်ႈၼႂ်းမူတ်ႉဢၼ်ၼႆႉယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈဢဝ်သၢႆၶျၢတ်ႉၼႆၶႃႈၼေႃႈ သၢႆ USB ၼႆၶႃႈၼေႃႈ။ သၢႆၼႆႉတေလႆႈပဵၼ်သၢႆၶွင် သႅမ်သုင်း ၼႆၶႃႈၼႃႈ။ ႁႂ်ႈမၼ်းလီသၢႆၶွင်မၼ်း ဢၼ်ႁဝ်းၶႃႈသိုဝ်ႉသေၵိုၵ်းမႃး ဢမ်ႇၼၼ်ၵေႃႈ ၵႂႃႇႁႃဢဝ်မႃးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးသဵပ်ႇတီႈၶွမ်းၼႆၶႃႈၼႃႈ။ သဵပ်ႇတီႈၶွမ်း ယဝ်ႉၵေႃႈ ႁဝ်းၶႃႈၵေႃႈ မႃးသဵပ်ႇတီႈၼႆႈၼႆၶႃႈၼေႃႈ။ သဵပ်ႇၶဝ်ႈၵႂႃႇပုပ်ႉ ဢၼ်ၼႆႉၶႃႈၼႃႈ။ ပေႃးႁဝ်းၶႃႈသဵပ်ႇၶဝ်ႈၵႂႃႇၼႆၶႃႈၼႃႈ မၼ်းတေမီး သီတေၶိုၼ်ႈမႃးတီႈၼႆႈၼႆၶႃႈၼေႃႈ တီႈၼႆႈၼႆၶႃႈ။ ပေႃးဝႃႈသီမၼ်းဢမ်ႇပႆႇၶိုၼ်ႈမႃးၸိူင်ႉၼႆၼႆ လႆႈဝႃႈ ၶွမ်းသေတင်းၾူၼ်းႁဝ်းၶႃႈၼႆႉ ဢမ်ႇပႆႇလႆႈတိတ်းတေႃႇၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ သဵပ်ႇသၢႆပုပ်ႉ တီႈၼႆႈၵေႃႈ ၶိုၼ်ႈမႃးသွမ်ႇသွမ်ႇဝႆႉယဝ်ႉၼႆၼၼ်ႉ လႆႈဝႃႈ သိူမ်ႈတေႃႇ တိတ်းတေႃႇၵၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈတေဝၢင်းဝႆႉတီႈၼႆႈၼႆၶႃႈၼေႃႈ။ ယႃႇပေၵႂႃႇတိူဝ်ႉမၼ်းၶႃႈၼႃႈ။ ပေႃးဝႃႈပီႈၼွင်ႉၶဝ်ႁဵတ်းယဝ်ႉဝၢင်းဝႆႉၼႆ ယႃႇပေၵႂႃႇတိူဝ်ႉမၼ်းၼႆၶႃႈၼေႃႈ။ ၵေႃႈယႃႇပေႁႂ်ႈ ပေႃးဝႃႈသၢႆမၼ်းလူမ်ၼႆ ယႃႇပေတိူဝ်ႉၼႆၶႃႈ။ ပေႃးသၢႆမၼ်းလူမ်ၼႆၵေႃႈ တိူဝ်ႉလႆႈယူႇ တေဢမ်ႇလုတ်ႈၼႆၶႃႈၼႃႈ။ ပေႃးယဝ်ႉၵေႃႈ ပီႈၼွင်ႉၶဝ်ၵေႃႈ ယိပ်းဝႆႉၸိူင်ႉၼႆၵေႃႈလႆႈၼႆၶႃႈ။ ၼႆၶႃႈ ႁဝ်းတေယိပ်းဝႆႉသေ တွၼ်ႈတႃႇထၢႆႇဝီႇတီႇဢူဝ်ႇၼႆၶႃႈ။ ပေႃးပီႈၼွင်ႉၶဝ်ႁဵတ်းႁင်းၵူၺ်း ဢမ်ႇလႆႈထၢႆႇဝီႇတီႇဢူဝ်ႇၼႆတႄႉၵေႃႈ ဢမ်ႇလူဝ်ႇႁႂ်ႈၽႂ်တူၺ်းၼႆတႄႉၵေႃႈ ဝၢင်းဝႆႉႁႂ်ႈပႂ်ႉတူၺ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ယဝ်ႉတူဝ်ႈ ၶဝ်တိတ်းတေႃႇၵၼ် ယဝ်ႉတူဝ်ႈၸိူင်ႉၼႆ ႁဝ်းၶႃႈၵေႃႈ မႃးတဵၵ်းပၼ်တၢင်းတႂ်ႈၼႆ တီႈဝႃႈ သတၢတ်ႉ ၼႆၶႃႈၼေႃႈ။ တီႈသတၢတ်ႉ ၼႆ တၢင်းတႂ်ႈၼႆၶႃႈၼႃႈ။ တဵၵ်းပုပ်ႉ ဢၼ်ၼႆႉၵေႃႈ မၼ်းၵေႃႈတေတႄႇႁဵတ်းၵၢၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ဝၢင်းဝႆႉၵမ်းၼႆၶႃႈ။ ဢၼ်ၼႆႉၶႃႈ တၢင်းၼိူဝ်ၼႆႉၶႃႈၼႃႈ။ တီႈတၢင်းၼိူဝ်ၼႆႉၶႃႈၼႃႈ မၼ်းတေၶိုၼ်ႈမႃး ၵမ်းဢိတ်း ၵမ်းဢိတ်းၼႆၶႃႈၼေႃႈ။ ၼႆၶႃႈ။ ယဝ်ႉၵေႃႈ တီႈၼႆႈၼႆႉၵေႃႈ တေမီးၾၢႆႇမၼ်းႁဵတ်းၵၢၼ်ယူႇၼႆၶႃႈၼေႃႈ။ ယႃႇပေၵႂႃႇတိူဝ်ႉၵႂႃႇယုင်ႈမၼ်းၵေႃႈလႆႈၼႆၶႃႈၼေႃႈ ၼႂ်းၶၢဝ်းယၢမ်းၸိူင်ႉၼႆၶႃႈၼႃႈ။ ယွၼ်ႉပိူဝ်ႈဝႃႈ မၼ်းတိုၵ်ႉသႂ်ႇပရူဝ်ႇၵရႅမ်ႇ လွမ်ၶဝ်ႈၵႂႃႇဢၼ်မႂ်ႇယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တီႈၾူၼ်းႁဝ်းၶႃႈ တၢင်းတႂ်ႈၼၼ်ႉၼႆၵေႃႈ မၼ်းၵေႃႈတေမီးၸိူင်ႉၼႆၼႆၶႃႈၼႃႈ။ တေၶိုၼ်ႈမႃး ၵမ်းဢိတ်း ၵမ်းဢိတ်းၼႆၶႃႈၼေႃႈ။ တေလႆႈပႂ်ႉတေႃႇမၼ်းပေႃးယဝ်ႉၼႆၶႃႈၼေႃႈ ပေႃးတဵမ်ၼႆၶႃႈၼႃႈ။ ယႃႇပေၸႂ်ႁိမ်ၸႂ်ဝႆးၼႆၶႃႈၼေႃႈ။ ၽွင်းယၢမ်းၸိူင်ႉၼႆၼႆႉ ယႃႇပေႁႂ်ႈၾႆးမူတ်းၼႆၶႃႈၼေႃႈ။ မိူဝ်ႈၵႆႈၶႃႈႁဝ်းၵေႃႈ လိုမ်းလၢတ်ႈၼႆၶႃႈၼႃႈ။ ၵွၼ်ႇတေႁဵတ်းၼႆႉ တေလႆႈသွင်ႇပႅတ်ႉထရီႇ သွင်ႇပႅတ်ႉ ဢၼ်ၼႆႉၶႃႈၼေႃႈ။ သွင်ႇၾႆးမၼ်းဝႆႉတဵမ်တဵမ်ၼႆၶႃႈ။ ဢမ်ႇတဵမ်ၼႆၵေႃႈ မွၵ်ႈ 70 80 ၼႆၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈတိုၵ်ႉႁဵတ်းယူႇၸိူင်ႉၼႆၼႆၶႃႈၼေႃႈ ၾႆးမၼ်းမူတ်းၵႂႃႇၼႆ မၼ်းၸၢင်ႈႁဵတ်းႁႂ်ႈၶိူင်ႈႁဝ်းလူႉလႅဝ်ၼႆၶႃႈၼေႃႈ။ ယဝ်ႉၵေႃႈ တေႁဵတ်းဢမ်ႇယဝ်ႉၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶွမ်းႁဝ်း ၶွမ်ႇပိဝ်ႇတႃႇႁဝ်း ဢမ်ႇပေႃးမီးၾႆးၼႆၵေႃႈ သဵပ်ႇသၢႆပလၵ်ႉၾႆးဝႆႉၼႆၶႃႈၼေႃႈ။ ၵူဝ်ၾႆး ၶွမ်ႇပိဝ်ႇတႃႇ ၼူတ်ႉပုၵ်ႉႁဝ်းမူတ်း ၵေႃႈတေမီးလွင်ႈယၢပ်ႇမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉတေႃႇမၼ်းပေႃးတဵမ်ၼႆၶႃႈ။ ပႂ်ႉထႅင်ႈဢိတ်းၼိုင်ႈၼႆၶႃႈၼေႃႈ။ မၼ်းၵေႃႈတေႁဵတ်းၵၢၼ်ၶွင်မၼ်းၵေႃႈ လွႆးလွႆး ဢမ်ႇလႆႈတိူဝ်ႉသင်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸမ်တေတဵမ်ယဝ်ႉၼႆၶႃႈၼေႃႈ။ ပႂ်ႉထႅင်ႈဢိတ်းဢွၼ်ႇၼႆၶႃႈၼႃႈ။ ယူႇတီႈဝႃႈ ၾူၼ်းႁဝ်းၶႃႈၼၼ်ႉၼႆၶႃႈၼေႃႈ ၾၢႆႇမၼ်းလဵၵ်ႉႁိုဝ်မၼ်းယႂ်ႇၼႆၶႃႈၼႃႈ။ ပေႃးဝႃႈပဵၼ်တူဝ်ယႂ်ႇဢိတ်းၼိုင်ႈ ၾၢႆႇမၼ်းယႂ်ႇၼႆၵေႃႈ မၼ်းၵေႃႈတေလႆႈပႂ်ႉၶၢဝ်းယၢမ်းႁိုင်ဢိတ်းၼိုင်ႈၼႆၶႃႈၼႃႈ။ သင်ၸိူဝ်ႉဝႃႈပဵၼ်ၾူၼ်းၶိူင်ႈလဵၵ်ႉလဵၵ်ႉၼႆၵေႃႈ တေဢမ်ႇမီးၾၢင်ႇသျိၼ်ႇမၼ်းၼမ်ၼၼ်ႉၼႆၶႃႈၼေႃႈ။ ပရူဝ်ႇၵရႅမ်ႇမၼ်းၵေႃႈတေဢေႇၼႆၶႃႈ မၼ်းၵေႃႈတေၸိူဝ်းယဝ်ႉၼႆၶႃႈၼေႃႈ။ လုၼ်ႈလႂ်သေဢမ်ႇဝႃႈၼႆၶႃႈၼႃႈ။ ပေႃးဝႃႈပဵၼ် သႅမ်ႇသုင်း ၼႆၵေႃႈ တေၸႂ်ႉပရူဝ်ႇၵရႅမ်ႇ ဢူဝ်ႇတိၼ်ႇ ယဝ်ႉၵေႃႈ တေၸႂ်ႉၾၢမ်ႇဝႄးၶွင်မၼ်းၼႆၶႃႈၼေႃႈ။ ၵႂႃႇလူတ်ႇႁႃၸၼ်ဢဝ်ၼႂ်းဢိၼ်ႇထႃႇၼႅတ်ႉၵေႃႈလႆႈၼႆၶႃႈၼေႃႈ။ ဢမ်ႇလႆႈဝႅပ်ႉၼိုင်ႈၵေႃႈ လႆႈဝႅပ်ႉၼိုင်ႈၼႆၶႃႈၼႃႈ။ မၼ်းတိုၼ်းမီးၼႆၶႃႈၼေႃႈ ပေႃးမေႃႁႃၼႆၶႃႈၼႃႈ။ ၵူၺ်းၵႃႈ တေလႆႈႁႃႁႂ်ႈမၼ်းထုၵ်ႇမႅၼ်ႈလုၼ်ႈမၼ်းၼႆၶႃႈၼေႃႈ မေႃႇတႄႇမၼ်းၼႆၶႃႈ။ သင်ၸိူဝ်ႉဝႃႈႁဵတ်း ပီႈၼွင်ႉၶဝ် ႁဵတ်းဢမ်ႇထုၵ်ႇမႅၼ်ႈ မေႃႇတႄႇၶွင်မၼ်း လုၼ်ႈၶွင်မၼ်းၼႆတႄႉၵေႃႈ တေႁဵတ်းႁႂ်ႈၶိူင်ႈႁဝ်းၶႃႈ လူႉလႅဝ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ ၶိူင်ႈႁဝ်းၶႃႈၵေႃႈ ပုတ်ႉၶိူင်ႈမႃး ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ၼႆၶႃႈ မၼ်းတိုၵ်ႉၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ တီႈၼိူဝ်ၼႆႉၵေႃႈ မၼ်းၵေႃႈတေၶိုၼ်ႈမႃးၶဵဝ်ၶဵဝ်သေ တေဝႃႈ ပႅတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ႁဵတ်းယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉ ၶိူင်ႈႁဝ်းၶႃႈၵေႃႈ တိုၵ်ႉပုတ်ႉၶိူင်ႈယူႇၼႆၶႃႈၼေႃႈ။ ဢၼ်ၼႆႉၶႃႈ တီႈၶွမ်းႁဝ်းၶႃႈၼႆႉ မၼ်းၵေႃႈတေဝႃႈ ပႅတ်ႉ ၼႆၶႃႈၼေႃႈ။ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈယဝ်ႉတူဝ်ႈၸိူင်ႉၼႆၼႆၶႃႈၼေႃႈ ႁဝ်းၶႃႈၵေႃႈ မႃးတဵၵ်းတီႈၼႆႈသေ ဢႅၵ်ႉသိတ်ႉ ၼႆ ဢွၵ်ႇၵေႃႈလႆႈၼႆၶႃႈၼေႃႈ။ ဢႅၵ်ႉသိတ်ႉ ၼႆၶႃႈၼႃႈ တီႈဢၼ်ၼႆႉ ဢွၵ်ႇပရူဝ်ႇၵရႅမ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ႁဝ်းၶႃႈၵေႃႈ ထွတ်ႇသၢႆမၼ်းလႆႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈမီးၾႆးၼႃႇ သင်ၸိူဝ်ႉဝႃႈဢမ်ႇမီးၾႆးၼႆၵေႃႈ သိုပ်ႇတေႃႇၵေႃႈလႆႈၼႆၶႃႈၼႃႇ။ ဢၼ်ၼႆႉၵေႃႈ မီးၾႆးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပုတ်ႉႁိုင်ဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေၶိုၼ်ႈမႃးပဵၼ်ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတင်ႈ လိၵ်ႈထႆးၵေႃႈလႆႈ လိၵ်ႈဢင်းၵိတ်ႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ မႃးဢင်းၵိတ်ႉၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈၵေႃႈ မႃးတင်ႈ ၼႆၶႃႈ။ ဢၼ်ၼႆႉၵေႃႈ တဵၵ်းသတၢတ်ႉ ၼႆၶႃႈၼေႃႈ။ ၵႂႃႇထႅင်ႈၼႆၶႃႈ။ ဢမ်ႇပႆႇသႂ်ႇသိမ်းၼႆၶႃႈၼေႃႈ။ သတၢတ်ႉ ၼႅၵ်ႉ ၵႂႃႇတိၵ်းတိၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈတင်ႈၶၢဝ်းယၢမ်းၵေႃႈတင်ႈ ဢမ်ႇတင်ႈၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈ။ ၸိုဝ်ႈၼႆႉၵေႃႈ ၶႂ်ႈသႂ်ႇၵေႃႈလႆႈၼႆၶႃႈ ဢမ်ႇသႂ်ႇၵေႃႈလႆႈၼႆၶႃႈ။ ၶၢမ်ႈၵႂႃႇၵွၼ်ႇၼႆၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တူၺ်းသေႁဵတ်းၸွမ်းၼႆၵေႃႈ တေငၢႆႈယူႇၼႆၶႃႈၼေႃႈ။ ဢမ်ႇယၢပ်ႇသင်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးၽွၼ်းလီၼႆၵေႃႈ ပဵၼ်တၢင်းႁူႉတၢင်းႁၼ်ၼႆ ယႃႇလိုမ်းတဵၵ်းပၼ် တိတ်းတၢမ်း သပ်ႉသၶရၢႆႉ တႂ်ႈဝီႇတီႇဢူဝ်ႇၶွင်ၶႃႈႁဝ်း ဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်း တီႈၼႆႈၼႆၶႃႈ။